မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ လႆႈမႃးထႅင်ႈယဝ်ႉၶႃႈ ဢၼ်မိူဝ်ႈဝၼ်းၵွၼ်ႇၼၼ်ႉ သဵင်ႈၵႂႃႇယဝ်ႉ ၼႆႉမၼ်းဢဝ်မႃးမႂ်ႇၶႃႈ ဢဝ်မႃးမႂ်ႇၶႃႈၼေႃႈ ဢဝ်မႃးမႂ်ႇၶႃႈ။ ပေႃးသွင်ႇဝႆႉၵေႃႈ မီးငိုၼ်းၵူႈၵေႃႉ ပေႃးသွင်ႇဝႆႉ မီးငိုၼ်းၵူႈၵေႃႉ။ ဢၼ်ၼႆႉပဵၼ်ငိုၼ်းၶႃႈၼႆႉ ပဵၼ်ငိုၼ်း ဢၼ်ၼႆႉပဵၼ်ငိုၼ်းမိူဝ်ႈပၢၼ်ၸဝ်ႈႁေႃၶမ်းၶႃႈၼေႃႈ ငိုၼ်းမိူဝ်ႈပၢၼ်ၸဝ်ႈႁေႃၶမ်း။ မီးငိုၼ်းၵူႈၵေႃႉၶႃႈ ပေႃးသွင်ႇၵေႃႈ မီးငိုၼ်းၵူႈၵေႃႉၶႃႈၼေႃႈ။ ႁဝ်းဝႃႈငိုၼ်းၸပ်းတူဝ်ၼၼ်ႉၵၼ်ၼေႃႈ ငိုၼ်းၸပ်းတူဝ် ငိုၼ်းၽၼ်ထူင် ငိုၼ်းၶႂၼ်ထူင် မီးငိုၼ်းၵူႈၵေႃႉ သွင်ႇဝႆႉ မီးငိုၼ်းၵူႈၵေႃႉ။ ဢၼ်ၼႆႉပဵၼ်မၢၵ်ႇၼမ်ႉတဝ်ႈ လႆႈႁဵတ်းဝႆႉ 8 သဵၼ်ႈၶႃႈၼႆႉ 8 သဵၼ်ႈ သလႃႇပႅတ်ႇၵေႃႉ ပေႃးၵႂၢမ်းတႆးဝႃႈ သလႃႇပႅတ်ႇၵေႃႉၼႃႇ သလႃႇပႅတ်ႇၵေႃႉ မၢၵ်ႇမီးသီသုၵ်း ဢၼ်မၢၵ်ႇမီး ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢၼ်ၶႄႇၼႆႉ မီးၽိင်ႈထုင်းဢၼ်လီ မီးၽိင်ႈငႄႈဢၼ်လီ ၼႃႇ။ ၼႆႉပဵၼ်သၼ်ယလၵ်ႉၶဝ်ၼႆႉ ပဵၼ်သၼ်ယလၵ်ႉၶဝ် ပဵၼ်တီႈ ၵႂၢမ်းတႆးပိူၼ်ႈဝႃႈ ၶိူင်ႈမၢႆၶဝ်ၼႆႉၼေႃႈ ၶိူင်ႈမၢႆၶဝ် ပေႃးႁၼ်ၸိူင်ႉၼႆၵေႃႈ ပဵၼ်ၶိူင်ႈမၢႆၶဝ် ပေႃးပဵၼ်ၶိူင်ႈမၢႆဢၼ်လီ ပဵၼ်ၶိူင်ႈမၢႆဢၼ်လီ ပဵၼ်ၶိူင်ႈမၢႆ ယူႇလီၵိၼ်ဝၢၼ် မီးၸူၵ်ႈမီးလၢပ်ႈ။ ပေႃးဝႃႈ ပေႃးပဵၼ်တႆးႁဝ်းၵေႃႈ ၶိူင်ႈမၢႆႁဝ်းၼႆႉၵေႃႈ ႁဝ်းႁၼ် ပေႃးႁၼ်မွၵ်ႇၵွၼ်ၼႆႉၵေႃႈ မွၵ်ႇၵွၼ်ၼႆႉ ႁူႉပဵၼ်ၶိူင်ႈမၢႆတႆးၵမ်းလဵဝ်ၼႃႇ။ ပေႃးႁၼ်မွၵ်ႇၵွၼ်ၼႆႉၵေႃႈ မွၵ်ႇၵွၼ်ၶွင်ႇ ႁၢင်ႈလီ ႁၢင်ႈလီၼႆႉ ၼႆႉ ၶိူင်ႈမၢႆတႆးႁဝ်းၼႆႉ ၼႆႉလဵဝ်ၼႃႇ။ ပေႃးႁဝ်းႁၼ်မွၵ်ႇၵွၼ်ၼႃႇ ပေႃးဝႃႈတႆးၼႆႉ ပိူၼ်ႈဝႃႈ သၼ်ယလၵ်ႉတႆးၼႆႉ ပဵၼ်မွၵ်ႇၵွၼ်ၼႃႇ သၼ်ယလၵ်ႉ ၶိူင်ႈမၢႆၼႆႉႁႃႉ ၶိူင်ႈမၢႆၼေႃႈ ၶိူင်ႈမၢႆတႆးၼႆႉ မွၵ်ႇၵွၼ်ၼႃႇ မွၵ်ႇၵွၼ်ၶွင်ႇ ၵီႈၸွမ်း ႁူၺ်ႈၸွမ်းလွႆ ဢၼ်ၼၼ်ႉ ပိူၼ်ႈမေႃၵႂၢမ်းၶဝ်ႁွင်ႉဝႃႈၼၼ်ၼေႃႈ။ မွၵ်ႇၵွၼ်ၵီႈမႃးယဝ်ႉၼၼ်ႉၼႃႇ ပေႃးပဵၼ်ၵႂၢမ်းတႆး။ ဢၼ်ၼႆႉသမ်ႉ ပေႃးပဵၼ်ၶႄႇသမ်ႉဝႃႈ ၶိူင်ႈမၢႆၶႄႇၼႆႉ ပေႃးႁၼ်ဢၼ်ၼႆႉၵေႃႈ ပဵၼ်ဝႃႈၶႄႇဢဝ်ဢႃႉ ၼႃႇ။ ၶႄႇၼႆႉ ယူႇမိူင်းလႂ်ၵေႃႈ ယူႇမိူင်းလႂ်ၵေႃႈလီ လီၵူႈတီႈ ပေႃးဝႃႈ ဢၼ်ၶဝ်တူၺ်းဝႃႈ ၵၢၼ်မၢၵ်ႈမီးတီႈလႂ်ၶႅမ်ႉ ၵၢၼ်ၵႃႉၶၢႆတီႈလႂ်ၶႅမ်ႉ ၵၢၼ်ငိုၼ်းၶႅမ်ႉ ၶဝ်တူၺ်းၸိူင်ႉၼႆႁေၵႂႃႇယူႇၶႃႈ။ ပေႃးတီႈလႂ်ၵၢၼ်ၵႃႉၶၢႆလီ လႆႈငိုၼ်းလီ ၵႃႉၶၢႆလီ ပေႃးတီႈလႂ်ၵႃႉၶၢႆလီ ပၢႆးမၢၵ်ႈမီးလီ ၶဝ်ၵေႃႈၵႂႃႇယူႇၵႃႈၼၼ်ႉ။ ၼႆႉၵေႃႈ ၶဝ်ႁဵတ်းမႃးၼႆႉ ပဵၼ်ၶိူင်ႈမၢႆ လွင်ႈၵႃႉလွင်ႈၶၢႆ။ ႁဝ်းဝႃႈ ဢထိပ်ႉပႄႇၼႆႉၵေႃႈဝႃႈ ဢထိပ်ႉပႄႇၵေႃႈဝႃႈ ႁဝ်းသွင်ႇဝႆႉၸပ်းတူဝ်ႁဝ်းၼၼ်ႉၼႃႇၼေႃႈ။ ႁဝ်းသွင်ႇဝႆႉၸပ်းတူဝ်ႁေၵေႃႈ ႁဝ်းဝႃႈ ငိုၼ်းၼႆႉ မၼ်းၸပ်းတူဝ်ႁဝ်းတႃႇသေႇၼၼ်ႉၵႃႈၼႃႇ။ ဢဝ်ငိုၼ်းၸပ်းတူဝ်ႁဝ်းတႃႇသေႇ။ သွင်ႇဝႆႉဢၼ်လဵဝ်ၼႆႉၵေႃႈလႆႈၶႃႈ။ ၼႆႉၵေႃႈလႆႈ ၶဝ်ၵေႃႈဝႃႈ ၼႃႇ သွင်ႇဝႆႉငိုၼ်း ၼႆႉၵေႃႈလႆႈၼႃႇ။ ဢဝ်ငိုၼ်းၼႆႉ သွင်ႇဝႆႉၵေႃႈလႆႈ ဝႆႉၸပ်းၼႂ်းၵပဝ်ႇငိုၼ်း။ ပေႃးဝႆႉပႃးမၢၵ်ႇၼမ်ႉတဝ်ႈၼႆႉ တမ်း ဢထိပ်ႉပႄႇႁႂ်ႈလႆႈလၢပ်ႈ ၼႃႇ လႆႈလၢပ်ႈ မၢၵ်ႇၼမ်ႉတဝ်ႈၼႃႇ။ ဢၼ်ၼႆႉ ဢထိပ်ႉပႄႇ ပွင်ႇဝႃႈ ၵၢင်ဝၼ်း ၵၢင်ၶိုၼ်းၼႃႇၶႃႈ။ ဢၼ်လမ်လမ်ၼႆႉ ပဵၼ်ၵၢင်ၶိုၼ်း၊ ဢၼ်ၶၢဝ်ၶၢဝ်ၼႆႉ ပဵၼ်ၵၢင်ဝၼ်းၼႃႇ။ ၵၢင်ဝၼ်း ၵၢင်ၶိုၼ်းၶႃႈၼႃႇ။ ဢၼ်ၼႆႉပဵၼ်ၵၢင်ဝၼ်း ဢၼ်ၼႆႉပဵၼ်ၵၢင်ၶိုၼ်း။ ဢၼ်ၼၼ်ႉလႆႈပဵၼ်တူဝ်တႅၼ်းငိုၼ်းၼႆဝႃႇ၊ တူဝ်တႅၼ်းငိုၼ်းၼႃႇ တူဝ်တႅၼ်းငိုၼ်း။ ဢၼ်ၼႆႉသမ်ႉ ၵၢင်ဝၼ်းၵၢင်ၶိုၼ်းၼေႃႈ။ ဢၼ်ၼႆႉပဵၼ်ၵၢင်ၶိုၼ်း ဢၼ်ၼႆႉပဵၼ်ၵၢင်ဝၼ်း။ ၶၢဝ်ၶၢဝ်ၼႆႉပဵၼ်ၵၢင်ဝၼ်း လမ်လမ်ပဵၼ်ၵၢင်ၶိုၼ်း။ လူဝ်ႇလုၵ်ႉမိူင်းၶႄႇ သူင်ႇမႃးထႅင်ႈၵေႃႈ ၵမ်းၼႆႉ မူတ်းဢႃႈ။ ပေႃးသင်ၼႆၵေႃႈ ပိုတ်ႇမိူင်းၶႄႇထႅင်ႈ ပေႃးတင်းမိူင်းၶႄႇ သူင်ႇမႃးထႅင်ႈၵေႃႈ ထႅင်ႈၵေႃႈလႆႈထႅင်ႈ မူတ်းၼႆၶႃႈ။ ၵမ်းၼႆႉ မိူဝ်ႈၼႆႉ ဢဝ်ၶွင်တွၼ်ႈၶူဝ်းသွင်ႇ ၵမ်းၼႆႉၵွၼ်ႇ ၵမ်းၵေႃႈ ထၢႆႇထွတ်ႈသူတ်းၼႃႇ။